သုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး တင်းသဵင်ႈၶႃႈ။ တၢင်းၵိၼ်တႆးႁဝ်းၶႃႈၼႆႉ မီးယူႇလၢႆၸိူဝ်ႉလႄႈ ၽၵ်းတႆးႁဝ်းၶႃႈၵေႃႈ မီးယူႇလၢႆမဵဝ်း ၼပ်ႉဢမ်ႇထူၼ်ႈ ဢိင်ၼိူဝ်ၽိင်ႈၽႃႉသေ ၶဝ်ႈၽၵ်းတႆးႁဝ်းၶႃႈၵေႃႈ ပိူင်ႈၵၼ်ၵႂႃႇယူႇၶႃႈၼေႃႈ။ ပုၼ်ႈတႃႇၶၢဝ်းၼႆႉတႄႉ ၶဝ်ႈၼႂ်းၶၢဝ်းႁိုဝ် ၽၵ်းတႆးႁဝ်းၶႃႈၵေႃႈ တေမီးမိူၼ်ၼင်ႇ ၽၵ်းၵၢတ်ႇၵႅင်၊ ၽၵ်းပၢၵ်ႈၽၵ်းၼွႆးၵႅင်၊ ၽၵ်းၶဵဝ်ၵႅင် ၸႃႉၵႂႃႇၸိူဝ်းၼႆႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉတႄႉ ႁဝ်းၶႃႈတေမႃးတူၺ်းလၢႆးၵႅင်ၽၵ်းၼွႆးၸွမ်းၵၼ်ၶႃႈ။ တၢင်းလင်ၶႃႈၼႆႉၵေႃႈ ပဵၼ်သူၼ်ၽၵ်းၼွႆးၶႃႈဢေႃႈ။ မႃးၶႃႈ ႁဝ်းဢွၼ်ၵၼ်ၵႂႃႇၵဵပ်းၽၵ်းၼွႆးၸွမ်းၵၼ်ၶႃႈ။ ၸွမ်းမႃးၶႃႈ။ ၵမ်းၼႆႉ ႁဝ်းၶႃႈမႃးလိူၵ်ႈၽၵ်းၼွႆးၸွမ်းၵၼ်ၶႃႈ။ ဢၼ်ၼႆႉပဵၼ်ၵိူဝ် ၼႆႉပဵၼ်ၼမ်ႉမၼ်းၶႃႈ။ သႂ်ႇလေႃးၽွင်းတင်ႈၼမ်ႉၶႃႈ။ ႁဝ်းၶႃႈတေလႆႈႁူမ်ႇၽႃမၼ်းဝႆႉ ၼင်ႇႁိုဝ်ၼမ်ႉမၼ်းပေႃးတေၽူတ်ႉ။ ပေႃးၼမ်ႉမၼ်းၽူတ်ႉမႃးယဝ်ႉ ႁဝ်းတေသႂ်ႇဢူၼ်မၼ်းၶႃႈ။ ႁဵတ်းၵေႃႈ သႂ်ႇၸွမ်းၵမ်းလဵဝ်ၶႃႈ။ ယဝ်ႉၵေႃႈ ႁဝ်းၶႃႈဢဝ်ပႃသႂ်ႇၶႃႈ။ ဢူၼ်မၼ်းလၢၼ်ႇဢဝ်ၶႃႈ။ ႁဝ်းၶႃႈတေတၵ်ႉဢူၼ်မၼ်းသႂ်ႇၼႂ်းၼႆႉသေ ၼွၵ်ႈလေႃးၵၼ်ၶႃႈ။ ၶႃႈ သႂ်ႇၶွင်ဝၢၼ် ထူဝ်ႇၼဝ်ႈ ၵေႃႈၶႂ်ႈသႂ်ႇၶွင်ၽၵ်းလေႃးၵေႃႈလႆႈၶႃႈ မဵဝ်းဢိတ်းဢိတ်းၶႃႈ။